မႂ်ႇသုင်ၶႃႈ။ ဢၼ်ၼႆႉၵေႃႈ ထႅင်ႈပွတ်းၶႃႈၼႃႇ။ မႃးၵႆတႄႉၵေႃႈ ၾႆးမွတ်ႇဢေႈ ၵေႃႈ ဝႅင်ႇၵၼ်ၸႂ်ႉၶႃႈၼႃႇ။ ၾႆးၵေႃႈဝႃႈ တႃႈၶီႈလဵၵ်းၶဝ်ၵေႃႈ ၾႆးႁွၼ်ႉၼႃႇ ႁွၼ်ႉႁႅင်းလႄႈ ၾႆးၵေႃႈ မၼ်း ပေႃးမၼ်းၵတုၵ်ႉၵေႃႈ ႁဝ်းယုတ်းၼႃႇ။ ဢဝ်မႃးတေႃႇၶႃႈၼႃႇ။ မိူဝ်ႈၵႆႈႁဝ်းႁဵတ်းၵႂၢမ်းၵေႃႈ မႃးတေႃႇၶႃႈ။ မိူဝ်ႈၵႆႈႁဝ်းႁဵတ်းထိုင်တီႈလႂ်ၼႃႇ ႁဝ်းႁဵတ်းထိုင်တီႈလႂ်ၶႃႈ။ ဢဝ်ၶိုၼ်ႈမႃးတေႃႇၶိုၼ်းၶႃႈ။ ၼႃႇ သင်ႁဝ်းလႆႈၸိူင်ႉၼႆမႃး မႃးယဝ်ႉ။ ၵမ်းၼႆႉမႃးတူၺ်း မိူဝ်ႈၵႆႈၶၢတ်ႈၵေႃႈ မိူဝ်ႈၵႆႈႁဝ်းထိုင်တီႈလႂ်ၼႃႇ ႁဝ်းထိုင်တီႈ ၾႆးမွတ်ႇၵေႃႈ ႁဝ်းသႂ်ႇ သႅၵ်ႉၵႅၼ်ႉလိတ်ႉၼႃႇ ႁဝ်းသႂ်ႇ သႅၵ်ႉၵႅၼ်ႉလိတ်ႉ ၸွမ်းၸိူင်ႉၼႆၼႃႇ ႁဝ်းသႂ်ႇၸွမ်းၸိူင်ႉၼႆၵေႃႈ ႁဝ်းမႃးတူၺ်းၶိုၼ်းၼႃႇ သင် လိတ်ႉၵီႇတႃႇ ဢိၼ်ႇထရူဝ်ႇ တီႈႁဝ်းသႂ်ႇၼႆႉၼႃႇ သင်ႁဝ်းသႂ်ႇၼႆႉ သဵင်ပဵၼ်ၸိူင်ႉႁိုဝ်ၶႃႈၼႃႇ။ သင်ပီႈၼွင်ႉၶဝ် တၵ်ႉတၢႆ မွၵ်ႇၵၼ်မႃးလႆႈ သဵင်ၶျတ်းၶျတ်းမူတ်းၼႃႇ သဵင်ႁူႉသိုၵ်းဝႃႈ ၽႅဝ်ၽႅဝ်ဝႆႉၼေႃႈ။ ႁႄႇလူဝ်ႇ ၸၢမ်း ပဵၼ်ႁႂ်ႈၵၼ်ၼႃႇ မွၵ်ႇၵၼ်မႃး တၵ်ႉတၢႆၵၼ် သဵင်လႆႈၶႃႈၼႃႇ။ သဵင်သူဝ်ႇလူဝ်ႇၼႆႉ ႁဝ်းဝႆႉၶိုၼ်ႈၵၢင်ၼႃႇ။ ၼႃႇ တူဝ်ၼႆႉၼႃႇ ႁဝ်းမႃးမႄး ၵမ်းၼႆႉ ႁဝ်းမႃးမႄး မႃးပႅၼ်း ႁဝ်းဢဝ်ဝႆႉသၢႆႉၶႂႃ ဢဝ်ဝႆႉသၢႆႉၶႂႃ ၶွင်ၵီႇတႃႇႁူၺ်ႇၼႆႉၼႃႇ ႁဝ်းမႃးတူၺ်းတီႈ ၶဝ်ႈမႃးတီႈသဵင်ၼႃႇ ႁဝ်းမႃးတူၺ်းတီႈသဵင်ၶႃႈ။ မႃးတီႈၼႆႈၼႃႇ ပရူဝ်ႇၵရႅမ်ႇဢၼ်လႂ်ဢၼ်ၵေႃႈ မိူၼ်ၵၼ်ၼႃႇ ၼႆႉပႅၼ်းၼႃႇ ပႅၼ်း PN PEN ၼႃႇ ပႅၼ်းၼႆႉ ႁဝ်းမႃးတူၺ်းတီႈဝေႃႇလုမ်ႇၼႃႇ ႁဝ်းဢဝ်မႃးပႅၼ်းၵွၼ်ႇ ၼၼ်ႉတင်းၵေႃႈလႆႈၶႃႈ သဵင်လွႆးသဵင်ႁႅင်းၼႆႉ ပဵၼ်ဝေႃႇလုမ်ႇၼႃႇ မိူဝ်ႈလဵဝ်တႄႉၵေႃႈ ႁဝ်းမႃးပႅၼ်းသၢႆႉၶႂႃၼေႃႈ ႁဝ်းမႃးပႅၼ်းၵီႇတႃႇ တူဝ်ၼႆႉၶႃႈၼႃႇ။ ဢူဝ်ႇၶေႇ သၵႅၼ်ႇလိတ်ႉ ၸိူင်ႉၼႆ ႁဝ်းၶလိၵ်ႉတီႈၼႆႈ ႁဝ်းၶႂ်ႈဝႆႉတီႈလႂ်ၵေႃႈ မီးတီႈႁဝ်းၼႃႇ မိူၼ်ၸိူင်ႉဝႃႈ သွင်တူဝ် ပႅၵ်ႉတီႈၼႆႈ ႁဝ်းဝႆႉသၢႆႉ ဢူဝ်ႇၶေႇ ႁဝ်းၼိုင်မႃး သင်ဝႆႉၵႃႈၼႆႉၵေႃႈ သင်ပီႈၼွင်ႉၶဝ်ထွမ်ႇၼႆႉ ပေႃးမီးႁႅတ်ႉၾူၼ်းၵေႃႈ ၶႅၼ်းလီလီၼႃႇ။ ဢူဝ်ႇၶေႇ ၼႆႉၶႃႈဝႆႉသၢႆႉၼႃႇ။ ဢူဝ်ႇၶေႇ မႃးထိုင်တီႈၼႆႈ ႁဝ်းဝႆႉ ႁဝ်းလၢၵ်ႈၶိုၼ်ႈၵႂႃႇတၢင်းၶႂႃၼႃႇ ဢဝ်ထိုင်တီႈၼႆႈလႄႈၼႃႇ။ သဵင်ၵေႃႈမိူၼ်ၵၼ်မူတ်းၼႃႇ သဵင်လွႆးသဵင်ႁႅင်း ႁဝ်းႁဵတ်းတီႈၼႆႈလႆႈၶႃႈ။ ဢၼ်ၼႆႉသၢႆႉၼႃႇ ၵေႃႈမၼ်းတေလႅၼ်ႈမႃးတၢင်းၶႂႃၼႃႇ။ ဢူဝ်ႇၶေႇ သွင်ဢၼ်တီႈၼႆႈ ႁဝ်းဝႆႉၶိုၼ်ႈၵၢင်ၼႃႇ။ သူဝ်ႇလူဝ်ႇတႄႉၵေႃႈ ႁဝ်းဝႆႉၶိုၼ်ႈၵၢင်။ ဢူဝ်ႇၶေႇ လင်ၼႆႉၼႃႇ လင်ၼႆႉ ႁဝ်းမႃးတူၺ်း ႁဝ်းမႃးပႅၼ်းသၢႆႉၶႂႃၼႃႇ ပဵၼ်ဢေႃးတူဝ်ႇၼႃႇ မိုဝ်းႁဝ်းဢမ်ႇတၢပ်ႈၵႂႃႇယိပ်းၼႃႇ ၼႆႉဝႆႉတၢင်းၶႂႃ။ ဢူဝ်ႇၶေႇ ဢၼ်ၼႆႉ ထႅၵ်ႉၼႆႉ ႁဝ်းဝႆႉတၢင်း တွၼ်ႈၼႆႉ ႁဝ်းဝႆႉတၢင်းသၢႆႉၼႃႇ။ ဢူဝ်ႇၶေႇ သူဝ်ႇလူဝ်ႇၼႆႉ ႁဝ်းဝႆႉတီႈၶိုၼ်ႈၵၢင်။ ဢူဝ်ႇၶေႇၼႃႇ ႁဝ်းမႃးထွမ်ႇတူၺ်း ၼႂ်းသၢႆႉၶႂႃၼႃႇ ၵမ်းသဵင်လွႆးသဵင်ႁႅင်းၵေႃႈ ၼၼ်ႉၵေႃႈမိူၼ်ၵၼ်ၼႃႇ ႁဝ်းၶၢႆႉတီႈၼႆႈ ႁႂ်ႈပဵၼ်ဝေႃးလုမ်ႇၼႆႉၵေႃႈ သဵင်လွႆးသဵင်ႁႅင်းၼႃႇ။ ၼၼ်ႉမိူၼ်ၵၼ် ပရူဝ်ႇၵရႅမ်ႇၼႆႉ ပဵၼ်ၵၼ်မူတ်းၼႃႇ။ သင်ႁဝ်းၵဵဝ်ႇၵေႃႈ ႁဝ်းပွႆႇဝႆႉၼႃႇ ပွႆႇဝႆႉၸိူင်ႉၼႆၼႆၵေႃႈ ၵမ်းၼႆႉ ႁဝ်းမႃးၶိုၼ်း ပွၵ်ႈၶိုၼ်းၼႃႇ ၼႃႈတႃၵေႃႈ သင်ႁဝ်းၵဵဝ်ႇ သင်ႁဝ်းၶုၼ်ႉၵေႃႈ ပဵၼ်ၼင်ႇၼႃႇ ၼႃႇ ဢူဝ်ႇၶေႇ။ ၵမ်းၸွင်ႇပဵၼ်လၢႆးသႂ်ႇ ဢႅပ်ႉၾႅၵ်ႉၼႃႇ မိူဝ်ႈလဵဝ်တႄႉၵေႃႈ ႁဝ်းမႃးမႄးႁႂ်ႈမၼ်း မိၵ်ႉသိင်ႇ ႁႂ်ႈမၼ်းပႃႇလၢၼ်ႉၵၼ်ၵွၼ်ႇၼႃႇ ႁဝ်းတူၺ်းတႄႇၸႃႉ ႁၢႆးႁႅတ်ႉတၢင်းၼႃႈ ႁဝ်းဢဝ်ပွႆႇပႅတ်ႈ ဢွၵ်ႇပႅတ်ႈၼႃႇ တူဝ်ၼႆႉ တတ်းပႅတ်ႈလႄႈ။ ဢူဝ်ႇၶေႇ။ သဵင်မၼ်းသိဝ်ႉၼႆႉၼႃႇ သဵင်ႁဝ်းတူၺ်းဝႃႈပဵၼ်ထရႅၵ်ႉလႂ်ၼႆ ႁဝ်းၶိုၼ်းမႃးတူၺ်းဝႃႈ ၼင်ႇႁိုဝ်ပေႃးတေၶႅမ်ႉလႅပ်ႈ။ တူၺ်းတီႈဝေႃးလုမ်ႇၼႃႇ ၼၼ်ႉပဵၼ်သဵင်ၵီႇတႃႇၼႃႇ သဵင်ပဵတ်ႉၶႃႈၼႃႇ သဵင်ပဵတ်ႉ ဝႃႈၼႆႉ မၼ်းသိဝ်ႉဢႃႇ တွၼ်ႈၼႆႉ ႁဝ်းတတ်းပႅတ်ႈ။ ထႅၵ်ႉၼိုင်ႈ ၸိူင်ႉၼႆ ႁဝ်းတတ်းတီႈႁွင်ႈၼိုင်ႈပႃးဝႆႉၵွၼ်ႇလႄႈၵၼ်ၼႃႇ။ ဢူဝ်ႇၶေႇ။ ဢူဝ်ႇၶေႇ။ ၼႃႇ ၼႆႉတူဝ်ယၢင်ႇၶၶၢဝ်ႇၶၢဝ်ႇၼႃႇ။ သင်ႁဝ်းၵျိူၵ်ႈဢဝ်ၼႆၵေႃႈ ႁဝ်းပွႆႇဝႆႉၼႃႇ။ ဢႅပ်ႉၾႅၵ်ႉႁဝ်းဢမ်ႇသႂ်ႇတႄႉၼႃႇ ႁဝ်းသႂ်ႇၼႆႉ ႁဝ်းမႃးတူၺ်းသဵင်ၵူၼ်းၼႃႇၶႃႈၼႃႇ သဵင်ၵူၼ်း သဵင်ၵူၼ်းၼႆႉ ႁဝ်းမႃးမႄးသဵင်ႁၢႆၸႂ် လူမ်းႁၢႆၸႂ်ၸိူင်ႉၼႆၼႃႇ။ မႃးတူၺ်း ႁဝ်းၵေႃႈၶလိၵ်ႉႁႂ်ႈမၼ်းယႂ်ႇ။ ႁဵတ်းသိုၵ်းလႃႈ သဵင်ၸိူင်ႉၼႆ သဵင်လူမ်းၸိူင်ႉၼႆ ႁဝ်းတတ်းပႅတ်ႈၼႃႇ။ ႁဵတ်းသိုၵ်းလႄႈ မၼ်းဢမ်ႇငၢႆႈငၢႆႈ။ ႁဵတ်း ၸိူင်ႉၼႆၼႃႇ သဵင်တႄႉတႄႉၼႆႉ ႁဵတ်း ဝႃႈၸိူင်ႉၼႆ သဵင်ၸိူင်ႉၼႆ ႁဝ်းတတ်းပႅတ်ႈ။ သင်တတ်းၼႆၵေႃႈ ပေႃးပွႆႇၵႂႃႇၵေႃႈ မၼ်းၵေႃႈ ႁဵတ်း ႁၢင်ႈႁၢႆႉၼႃႇ။ ပေႃးႁဝ်းႁဵတ်းၼႆၵေႃႈ လဵဝ်လႆႈတႄႉၼႅတ်ႈ ႁဵတ်းႁႂ်ႈၶႅမ်ႉၼႃႇ သဵင်ႁၢႆၸႂ်ၸိူင်ႉၼႆ။ ႁဵတ်းသိုၵ်းလႄႈ မၼ်းၸိူင်ႉၼႆၼႃႇ။ ၶႃႈၼႃႇ သဵင်ၽႆးဢႃႇ မၢင်ပွၵ်ႈ သဵင်ၸီႈၽႆးဢႃႇ ၸိူင်ႉၼႆ မၼ်းလႆႈဝႆႉသတိ ၸိူင်ႉၼႆ။ ၸိူင်ႉၼႆ။ ပဵၼ်ၵၢၼ် ၵေႃႈ ၶလိပ်ႉၼႆႉပဵၼ်ၶလိပ်ႉတေႃႇ တွၼ်ႈၼႆႉပဵၼ်တွၼ်ႈသၢမ်ၶႃႈၼႃႇ။ မိူဝ်ႈၵႆႈတွၼ်ႈၼိုင်ႈ တွၼ်ႈသွင် တႄႉၵေႃႈ တွၼ်ႈၼိုင်ႈ တႄႉၵေႃႈ ၼႂ်းၶျွင်ႈယူႇထုပ်ႉၼႃႇ ၶႃႈႁဵတ်းဝႆႉတွၼ်ႈသွင်ၵေႃႈ မိူဝ်ႈၵႆႈႁဝ်းႁဵတ်းဢေႃႈလႄႈ ပႆႇယဝ်ႉယင်း လႄႈၵေႃႈ ၾႆးပွတ်ႇၵၼ်ၼႃႇ ၵၢင်တၢင်းၼႃႇ။ တႄႇမိူဝ်ႈလဵဝ်ၼႆႉ ႁဝ်းမႃးႁဵတ်းတွၼ်ႈသၢမ်ၶႃႈ။ ႁဝ်းတိုၼ်း ႁဝ်းႁဵတ်းမိူၼ်ၸိူင်ႉမိၵ်ႉသိင်ႇၼႃႇ မိူဝ်ႈလဵဝ်တႄႉ ဢၼ်ႁဝ်းမိၵ်ႉၽဵင်းၵႂၢမ်းၼၼ်ႉၼႃႇ။ ဝႃႈၵၢၼ်သိုၵ်းၼႆႉ ယၢပ်ႇယူႇၵေႃႈ တိုၼ်း ၵေႃႈၼၼ်ႉၵေႃႈ လူဝ်ႇသူင်ႇပိူၼ်ႈၼႃႇ၊ ႁဝ်းၵေႃႈမႃးၶတ်းၸႂ်ႁဵတ်းႁႂ်ႈမၼ်းယဝ်ႉဢေႈ၊ လႄႈၵေႃႈလူဝ်ႇသူင်ႇ။ တိုၼ်းတီႈဢမ်ႇႁူၼ်ၼင် ပဵၼ် ဢၼ်ၼၼ်ႉၼႃႇ သဵင်ႁၢႆၸႂ်မႃး ၸိူင်ႉၼႆ ႁဝ်းၵေႃႈတတ်းပႅတ်ႈၼႃႇ။ ပဵၼ်ၵၢၼ်ၽႅၼ်ႇလိၼ်မိူင်းတႆး။ မၢင်ပွၵ်ႈ ၸႂ်ထိုင်ပေႃႈမႄႈမႃးၵေႃႈ ပႆၸၢင်ႈပွၵ်ႈမိူဝ်းႁိူၼ်းၶႃႈ။ ဢၼ်ၼႆႉတႄႉၵေႃႈ ၵႂၢမ်းတႆးၼေႃႈ၊ ၸၢႆးတႆးလႅင် ၸၢႆးတႆးလႅင်ၼႃႇ၊ ၸၢႆးတႆးလႅင် ၸၢႆးတႆးလႅင်ၼႃႇ သွင်ၶေႃႈ။ ၵွပ်ႈဝႃႈ ဢၼ်ၼႆႉတႄႉ တူမ်ႈမႃးၶႃႈၼႃႇ၊ ႁွင်ႉၵေႃႈ သူင်ႇၼႂ်းမႅတ်ႉသဵၼ်ႇၵျႃႇမႃး၊ ၵူၼ်းတႄႉ ယူႇတီႈမႃႇလေးသျႃးၼႃႇ၊ သူင်ႇၵႂႃႇသူင်ႇမႃး ၸိူင်ႉၼႆၵေႃႈ ႁဝ်းႁဵတ်းႁႂ်ႈၵေႃႈ သူင်ႇၵႂႃႇၼႃႇ။ ပႆ ၵူဝ် ၵူၼ်းႁိူၼ်းလႄႈ ပႆၸႃႉ ပႆ ဢၼ်တဵမ်မၼ်းတႄႉၵေႃႈ ဝႆႉတိတ်းတၢမ်းၶႃႈၼႃႇ။ သင်ပီႈၸၢႆးတႆးလႅင်း ဢွၵ်ႇမိူဝ်ႈလႂ်ၵေႃႈ ယႃႇလိုမ်း ၶျွင်ႈၼႂ်းယူႇထုပ်ႉၵၼ်ၼႃႇ။ ၶဝ်ႁဝ်းမႃးထွမ်ႇၼႆႉတႄႉ ပဵၼ်ပိူၼ်ႈႁွင်ႉ ဝိထယႃႇထၢၼ်း ၼႆယူႇၼေႃႈ။ ၼင်ႇႁိုဝ်မႃးၼႄၵၼ်ၼၼ်ႉၼႃႇၼႃႇ။ ဢၼ်ၼႆႉတႄႉ ႁဝ်းဝႃႈ ႁဵတ်းယဝ်ႉၵေႃႈ ၸႃႉမႃးၼႄ ထႅင်ႈဢိတ်းၵေႃႈ ပေႃးႁဝ်းတေၸႃႉႁဵတ်းၼႆၵေႃႈ ယႃႇလိုမ်းၼေႃႈ ၾႅၼ်းလၢႆးၵၢၼ်တီႈၶျွပ်ႈၶႃႈ ပႆတိတ်းတၢမ်းၶႃႈ။ တိုၼ်း တင်ႈတႄႇၵႂၢမ်းပဵၼ်ဢၼ်ၵႅမ်မႃး ႁဵတ်းၸိူင်ႉႁိုဝ်ၼႆၵေႃႈၼႃႇ ၵေႃႈပေႃးသင်ႁဝ်းဝႃႈ တေၸႃႉႁဵတ်းၵႂႃႇၼႆၵေႃႈ ပေႃးဢိၼ်ႇထိူဝ်ႇၼႅတ်ႉ ၾႆးမီးပၼ်ႁႃ ပေႃးႁဝ်းႁဵတ်းၼႆၵေႃႈ ႁဝ်းထၢႆႇထွတ်ႈသူတ်းၵေႃႈ ပဵၼ်ဢၼ်ၼၼ်ႉၼႃႇ။ သင်ၼၼ်ႉၵေႃႈ ႁဝ်းမီးၽွင်းၵေႃႈ မႃးႁဵတ်းၵၼ်ၶႃႈ။ မိူဝ်ႈလဵဝ်ၼႆႉၶႃႈ ဢဝ်သဵင်ႁၢႆ လူမ်းႁၢႆၸႂ်ဢွၵ်ႇၶႃႈၼႃႇ။ လိူတ်ႈၵဝ်ယွႆႈတူၵ်းၵွပ်ႈမိူင်းတႆးၵေႃႈ ႁၼ် ႁၼ်ၸႂ် ၼႆႉတႄႉ ႁဝ်းလူင်းဝႆႉၼႂ်းၶျွင်ႈၾဵတ်ႉပုၵ်ႉဢေႃႈ၊ ထႅင်ႈဢိတ်းၵေႃႈ ႁဝ်းလူင်းဝႆႉၼႂ်းၶျွင်ႈယူႇထုပ်ႉၼေႃႈ။ သင်ဝႃႈ ၵေႃႉလႂ်ၶႂ်ႈတူၺ်းလၢႆးႁဵတ်းမၼ်းၼႆၵေႃႈ ၼႆႉလီပဵၼ် တႃႇၽွၼ်းလီၼမ်ၵေႃႈၵႄႈၼႃႇ။ ဢဝ်ဝႃႈလၢႆး မိၵ်ႉသိင်ႇၵႂၢမ်း ႁႂ်ႈမၼ်းပဵၼ် ဢဝ်ဝႆႉႁႂ်ႈမၼ်းပဵၼ်ထႆးႁွင်ႉဝိတ်ႉထယႃႇထၢၼ်းၼႃႇ ၼႂ်းၶျွင်ႈၸၢႆးသႅင်ႁွၼ်ၼမ်ႉသၢႆ သႅင်ႁွၼ်ၼမ်ႉသၢႆၼႆႉၶႃႈၼႃႇ။ သင်ႁႃတူၺ်းၵွၼ်ႇၼႃႇ ပေႃးႁဝ်းတၼ်းတၼ်းၵေႃႈ ႁဵတ်းၶလိပ်ႉလူင်းဝႆႉတိၵ်းတိၵ်းၶႃႈ။ ပေႃး တၢႆပုၼ်ႈတႃႇၽႅၼ်ႇလိၼ်မိူင်းတႆးၼႆႉ တိုၼ်းပေႉၸႂ်ယူႇၵူႈယၢမ်း။ ပေႃးတႃႇပေႃႈမႄႈၵူၼ်းမိူင်းတႆး တေၵတ်းယဵၼ်။ လႆႈႁဵတ်းၶႃႈၼႃႇ လႆႈႁဵတ်းၵူႈၶေႃႈ ႁဝ်းလႆႈတူၺ်းဢႃႇၼႃႇ လႆႈဝႆႉၸႂ်ယၢဝ်းယၢဝ်း ယႃႇႁဵတ်းၶႃႈ။ ၵေႃႈ မိူဝ်ႈၵႆႈ မီးၵူၼ်းထၢမ်မႃးၶႃႈၼေႃႈ ဝႃႈ ၵႂၢမ်းပဵၼ်ၸိူင်ႉႁိုဝ် ယဝ်ႉၵေႃႈ ယဵပ်ႈပုၵ်ႈၵႂ်ႈၼႆ မိူဝ်ႈၵႆႈ ၶႃႈပၼ်ပိူဝ်းထူဝ်းၵၼ်ၼႃႇ သင်လႆႈတူၺ်းၸိူင်ႉႁိုဝ်ၼႆၵေႃႈ မိူၼ်ၶႃႈဝႃႈၼၼ်ႉၼႃႇၼႃႇ ၵႂၢမ်းၼႆႉၵေႃႈ ၶႂ်ႈထွမ်ႇတူၺ်း မၢင်ၵေႃႉတႅမ်ႈၼႆၵေႃႈ မၼ်းၵေႃႈ ပေႃးႁဵတ်းၼႆ မၼ်းၵူဝ်လႆႈတုၵ်ႉၶၸွမ်းၵၼ်ၼၼ်ႉၼႃႇၼႃႇ။ ႁဝ်းၵေႃႈထၢမ်ၵၼ်တူၺ်းလီလီၼႃႇ။ ထူဝ်းမႃးလင်မႆးၵေႃႈလႆႈၶႃႈ၊ ၶႃႈပၼ်ပိူဝ်းထူဝ်းဝႆႉၼႃႇ။ ႁဵတ်းသိုၵ်းၼႃႇ။ ၼႆႉသမ်ႉ ဢဝ်ထၢႆႇထွတ်ႈသူတ်းတူဝ်ၼႆႉသမ်ႉ ပိူဝ်းထူဝ်းရသပ်းသႂ်ႇဢမ်ႇလႆႈၼႃႇ။ ႁဵတ်း 092 ၶႃႈ 52355852 ၶႃႈၼႃႇ။ ယဝ်ႉၵေႃႈ ထႅင်ႈပိူဝ်းၵေႃႈ 097 615 99569 ၶႃႈၼႃႇ။ ၵပ်းသိုပ်ႇတွင်ႈထၢမ်မႃးလႆႈၶႃႈ။ ႁဵတ်းသိုၵ်းၼႃႇ။ တီႈယၢမ်ႈတူၺ်းၼႃႇ တီႈႁဝ်းဝႃႈ တီႈၾႅၼ်းဢၼ်ၼၼ်ႉၵေႃႈ ပိူၼ်ႈႁဵတ်း ၼႂ်းႁွင်ႈတႄႉတႄႉဢႃႉ မၼ်းၵေႃႈၶၢႆႉၶၢႆႉၸိူင်ႉၼႆမူတ်းၶႃႈၼႃႇ။ သဵင်တတ်း သဵင်ႁႂ်ႈမၼ်းၸိူင်ႉၼႆၼႆၵေႃႈ ၼႆႉပဵၼ် ၶႂ်ႈႁႂ်ႈပဵၼ်ၽွၼ်းလီ သျႄးၵၼ်ၼေႃႈ တႃႇပၢႆးမွၼ်းတႆးႁဝ်း ၵူႈပွၵ်ႈတႄႉၵေႃႈ ပိူၼ်ႈႁဵတ်းၵေႃႈ ပိူၼ်ႈၼႄၵၼ်ၶႃႈၼႃႇ။ ႁိုဝ်လိူဝ်လႆႈပဵၼ်ၵႃႈ ဢၼ်တၢင်းတႄႉၵေႃႈ ၸႂ်ႉ ၶႃႈၸႂ်ႉ ၶဵၵ်ႉဝွၵ်ႉၼႃႇ ၶဵၵ်ႉဝွၵ်ႉ ၶဵၵ်ႉဝွၵ်ႉ 9 ၼႃႇ ၸႃႉၸႃႉၼႃႇၵေႃႈ ႁဵတ်းမီႇတီႇၼေႃႈ ဢွၵ်ႇမႃး ၶဵၵ်ႉဝွၵ်ႉ သူဝ်ႇၼႃႇၼႃႇ သူဝ်ႇၼႃႇ X1 X2 X3 ၼႃႇ မၼ်းလႄႈ ၶဵၵ်ႉဝွၵ်ႉ 6 ၸိူင်ႉၼၼ်တင်းၼႃႇ ၶဵၵ်ႉဝွၵ်ႉၵေႃႈလီၸႂ်ႉၼႃႇ ၶဵၵ်ႉဝွၵ်ႉ ၶႃႈၸႂ်ႉမႃးၵေႃႈ လၢႆပီၶႃႈၼႃႇ လၢႆပီၶႃႈ။ ၶူၺ်ႇၼၢင်းၸၢမ်ၶမ်းၶဝ်ၸိူဝ်းၼၼ်ႉ ၶဵၵ်ႉဝွၵ်ႉၼေႃႈ၊ ၶူၺ်ႇၼၢင်းလၢဝ်လၢဝ်ၶဝ်ၸိူဝ်းၼၼ်ႉၼႃႇ ၵေႃႈပဵၼ်ၶဵၵ်ႉဝွၵ်ႉၼႃႇ။ ယဝ်ႉၵေႃႈ ပရူဝ်ႇတူးၼေႃႈ၊ ပရူဝ်ႇတူးၵေႃႈ ပိူၼ်ႈၸႂ်ႉၼမ်ၶႃႈၼႃႇ။ ပရူဝ်ႇတူးတႄႉၵေႃႈ ၶွင်မႅၵ်ႉၼႃႇ၊ ဢၼ်ၼၼ်ႉတႄႉၵေႃႈ ပေႃးမၼ်းၸႂ်ႈပရူဝ်ႇၵရႅမ်ႇၾရီးၼၼ်ႉၼႃႇၼႃႇ။ ဢၼ်ၶႃႈၸႂ်ႉမိူဝ်ႈလဵဝ်ၼႆႉ ပဵၼ်ပီႇသူဝ်ႇၼတ်ႉၶႃႈၼႃႇ။ ပႆ ပီႇသူဝ်ႇၼတ်ႉၼႆႉ ၶွင်သတူႇတီႇဢူဝ်ႇၼႃႇ သတူႇတီႇဢူဝ်ႇဝၼ်းၶႃႈ။ မႃးမိူဝ်ႈလဵဝ်ၵေႃႈ ဝႃးသျိၼ်း 4 ဢွၵ်ႇမႃးၼႃႇ ဝႃးသျိၼ်း 4 ၵေႃႈႁႃၸႂ်ႉၵၼ်လႆႈၶႃႈ။ ၵေႃႈမိူၼ်ၵၼ်မူတ်းၼႃႇ လၢႆးႁဵတ်းမၼ်းၵေႃႈ ပိုၼ်ႉပိုၼ်ႉမိူၼ်ၵၼ်ၼႃႇ။ ၵၢၼ်သိုၵ်းၼႆႉ ဢမ်ႇမိူၼ်ၵၼ် ၵူဝ် ၼႆႉတႄႉ ႁဝ်းႁဵတ်းၸၼ်မိၵ်ႉသိင်ႇတႄႉၵေႃႈ တင်ႈတႄႇႁဵတ်း ပေႃးၽႂ်တူၺ်းသၢမ်ၶလိပ်ႉၼႆႉၵေႃႈ မေႃၸၼ်ၼႃႇၼႃႇ။ ႁဝ်းတူၺ်းယဝ်ႉၵေႃႈ ႁဝ်းဝႃႈ ႁူႉပၼ်ႇၽၢႆႇမၼ်းၼႃႇၼႃႇ။ ၵူႈပွၵ်ႈတႄႉၵေႃႈ သင်ႁူႉၼႆၵေႃႈ တင်ႈတႄႇၶလိပ်ႉ 1 ထိုင်ၶလိပ်ႉ 3 ၼႆႉၵေႃႈ တင်ႈတႄႇထႅၵ်ႉ ႁဝ်းဝႃႈ ထႅၵ်ႉၵိင်ႉတႄႉ ႁဝ်းဢမ်ႇၼႄလႆႈၼႆလႃႈၼႃႇ။ ထႅၵ်ႉၵိင်ႉတႄႉ ႁဝ်းဝႃႈ ဢၼ်ႁဵတ်း ဢၼ်တွႆႇၼၼ်ႉၼႃႇၼႃႇ။ လၢႆဝၼ်းၵေႃႈ ႁဝ်းတူၺ်း ႁဝ်းတေႁဵတ်းမိၵ်ႉသိင်ႇၼၼ်ႉၼႃႇၼႃႇ။ မိၵ်ႉသိင်ႇၼႆႉ ႁဝ်းလီလႆႈႁဵတ်းၸိူင်ႉႁိုဝ် ႁႂ်ႈမၼ်းၶႅမ်ႉလႅပ်ႈၼႆၵေႃႈ ပေႃးတူၺ်းတင်ႈတႄႇၶလိပ်ႉ ဝီႇတီႇဢူဝ်ႇၶလိပ်ႉ တွၼ်ႈ 1 ထိုင်တွၼ်ႈ 3 ၼႆႉၵေႃႈ လွင်းႁဵတ်းၸၢမ်းတူၺ်းၼႃႇ။ ဢၼ်တီႈဢမ်ႇႁူႉပၼ်ႇ ဢမ်ႇႁူႉပွင်ႇ ဢၼ်တီႈၸိူဝ်း ဢၼ်ႁဵတ်းမႂ်ႇၼႆႉၵေႃႈ ႁူႉပၼ်ႇၽၢႆႇမၼ်းမႃးၼႃႇ။ ၼႃႇ ငၢႆႈငၢႆႈၶႃႈၼႃႇ။ ႁဵတ်းၵၢၼ်မိူင်းၼိုင်ႈဢၼ်ၼႆႉၵေႃႈ ၼႆႉၼႃႇ ပေႃးၽႂ်ဢမ်ႇႁဵတ်းတူၺ်းၼႆ ဢမ်ႇႁူႉၶႃႈၼႃႇ။ လွင်ႈသတူႇတီႇဢူဝ်ႇဝႃႈ လွင်ႈ ႁဵတ်းၵႂၢမ်းလႄႈသင်ၼႆ ၵူၼ်းႁွင်ႉၵူၼ်းတႅမ်ႈမၼ်းၸိူင်ႉၼႆ ၵူၼ်းႁႆႇမၼ်းၼႆႉ တုၵ်ႉၶၼႃႇ။ တုၵ်ႉၶၼႆသမ်ႉ ၵႂႃႇၺႃးၵူၼ်းတီႈဢၼ်ၵွပ်ႉပီႇၸိူင်ႉၼႆၼႆႉ သင်ၸဝ်ႈၶဝ်ၼေႃႈ ဢၼ်တီႈဢၼ်ႁဵတ်း ဢၼ်ၵွပ်ႉပီႇၸိူင်ႉၼႆၼႃႇ မၢင်ၵေႃႉသမ်ႉ ဢမ်ႇႁူႉပၼ်ၽၢႆႇမၼ်းၼႆလႄႈ ဢဝ်ၵႂၢမ်းပိူၼ်ႈ ၵႂႃႇသပိတ်ႉ ႁွင်ႉဢီႈဢီႈဢေႃႈဢေႃႈၼႆ မၼ်းတုၵ်ႉၶၼႃႇ။ မၼ်းလႆႈႁဵတ်းတႄႉတႄႉၼႃႇ ဢၢႆႇတီးယႃး ပိင်ႇၺႃႇၼႆႉ ၵွပ်ႈဝႃႈ တင်းႁဝ်းသမ်ႉ မၼ်းမီးမိူင်းၼႆႉ ၸိူင်ႉၼႆ ၵူၼ်းႁဵတ်းမၼ်းမီးၵႄႇၶႃႈၼႃႇ ၵူၼ်းႁဵတ်းမီးၵႄႇ တႄႇၵူၼ်းသုင်မၼ်း ၵူၼ်းသုင်သမ်ႉၼမ်ၼႃႇ ၸိူင်ႉၼႆၼႃႇ။ ၶႂ်ႈႁႂ်ႈဝႆႉၵႃႈၶၼ်ၼႃႇ လွင်ႈဢၼုပိင်ႇၺႃႇ ပၢႆးမွၼ်းတႆးၼႆႉ လီတႅမ်ႈၵႂၢမ်းၼိုင်ႈၶေႃႈ လီႁဵတ်းႁႂ်ႈတိင်ႇၼိုင်ႈၶေႃႈဢွၵ်ႇမႃးၼႆ ၼႆႉမၼ်းငၢႆႈငၢႆႈၶႃႈၼႃႇ။ ၼႆႉမၢင်ၵေႃႉသမ်ႉ ႁဝ်းဝႃႈ ဢၼ်ၸိူဝ်းဢမ်ႇႁဵတ်းၵေႃႈ ႁဝ်းၵေႃႈဢမ်ႇဝႃႈၼႃႇ။ ႁဝ်းဝႃႈ ၸိူဝ်းဢၼ်ၼၼ်ႉၼႆႉ ၽၢင်ႉဝႆႉသတိ ပၼ်ၵႃႈၶၼ်သေၵမ်းၶႃႈ။ တီႈဢၼ်ၵႆႉၵႂႃႇ ဢဝ်ၵႂၢမ်းပိူၼ်ႈၼႆႉ တီႈဢမ်ႇလႆႈၶႂၢင်ႉလႆႈဢၼ် ၵႂႃႇပဵၼ်ၼႂ်းၶျွင်ႈၶွင်ပိူၼ်ႈ ၵႂႃႇၸူတ်းလိၵ်ႈၶသိတ်ႉ ၸိူင်ႉၼႆၼႆႉ ႁဝ်းဝႃႈ ၸဝ်ႈၵဝ်ႇၼႆႉ သွၼ်တူၺ်းလီလီၶႃႈၼႃႇ။ မၼ်းထုၵ်ႇလီႁဵတ်း ဢမ်ႇထုၵ်ႇလီႁဵတ်းၼႆႉ ၵွပ်ႈဝႃႈ ပၢႆးမွၼ်းတႆးႁဝ်းၼႆႉ မိူဝ်ႈလဵဝ်ၼႆႉ မၼ်းမီးၵူၼ်းႁဵတ်းၶႃႈၼႃႇ၊ မၼ်းမီးၵူၼ်းႁဵတ်းၶႃႈ၊ တူၵ်းလိုၼ်းတႄႉတႄႉၶႃႈၼႃႇ။ ၵူၼ်းႁိူၼ်း သင်ႁဝ်းလႆႈၸိူင်ႉၼႆမႃး သင်ႁဝ်းလႆႈၸိူင်ႉၼႆမႃးယဝ်ႉၼႆ ၵမ်းၼႆႉ ႁဝ်းမႃးတူၺ်း ႁဝ်းသႂ်ႇယၢင်ႇလၢႆလၢႆၼႃႇ သဵင်ၼႃႇၶႃႈ။ ႁဝ်းမႃးတူၺ်းဝႃႈ သဵင်ႁွင်ႉ ၵမ်းၼႆႉ သဵင်ႁွင်ႉၼႃႇၶႃႈ သႂ်ႇယၢင်ႇလၢႆလၢႆၼႆ။ သိုၵ်းၼႆႉ မၼ်းဢမ်ႇငၢႆႈငၢႆႈ။ ဢူဝ်ႇၶေႇ ႁဝ်းမႃးတူၺ်းထႅၵ်ႉႁွင်ႉၶႃႈ။ တူဝ်ၼႆႉ ႁဝ်းမႃးတူၺ်း ပလၵ်ႉဢိၼ်ႇၼႃႇ ၶႃႈသႂ်ႇ ၾိဝ်းၾႅၵ်ႉတိူဝ်ႇၼႃႇ ၾိဝ်းၾႅၵ်ႉတိူဝ်ႇၼႆႉၶႃႈ ဢီႇၵူဝ်ႇလၢႆႇသႃႇ တူဝ်လႂ်ၵေႃႈလႆႈၶႃႈၼႃႇ ၶႃႈဢဝ် ဢီႇၵူဝ်ႇလၢႆႇသႃႇ မႃးသႂ်ႇၶႃႈ။ ၾႅၵ်ႉၾိဝ်းတိူဝ်ႇၼႃႇ ဝႃႈၽိတ်းဝႃႈထုၵ်ႇ တိၵ်းတိၵ်းၶႃႈၼႃႇ။ ႁဵတ်းသိုၵ်းၼႆႉ ဢူႈဝႃႈ တုၵ်ႉၶၼႃႇ။ ၶႃႈ လူဝ်ႇၶတ်းဝႃႈၼႃႇ။ ႁိုဝ်လိူဝ်လႆႈ ပဵၼ်ၵၢၼ်ၽႅၼ်ႇလိၼ်မိူင်းတႆးႁဝ်း။ ၶႃႈဢမ်ႇၶႂ်ႈႁႂ်ႈသဵင်ပဵတ်ႉဢွၵ်ႇၼႃႇ သဵင်ႁွင်ႉ။ ဢူႈဝႃႈ ၵၢၼ်သိုၵ်းၼႆႉ ယၢပ်ႇယူႇၵေႃႈ တိုၼ်းတေဢမ်ႇႁူၼ်ၼင်ႇ။ ဢူဝ်ႇၶေႇ ယဝ်ႉ ထႅင်ႈတူဝ်ၼႃႇ တီႈသဵင်ႁွင်ႉ တီႈၶႃႈသႂ်ႇၼႆႉၵေႃႈ တေပဵၼ် သလႅတ်ႉ တီႇၵျီႇတႄႇၼႃႇ သလႅတ်ႉ တီႇၵျီႇတႄႇၼႃႇ သဵင်ႁွင်ႉၼႆႉ ၶႅမ်ႉၼႃႇၼႃႇၶႃႈၼႃႇ။ ၶႃႈ ဝႆႉတီႈလႂ်ၼႆႉ ႁဝ်းမႃးတူၺ်းၶႃႈ။ ဢၼ်ၼႆႉပဵၼ် ဢႅပ်ႉၾႅၵ်ႉၼႃႇ တီႈၶႃႈတိုဝ်း သလႅတ်ႉ တီႇၵျီႇတႄႇ တူဝ်ၼႆႉၶႃႈၼႃႇ ရႅၵ်ႉ တူဝ်ၼႆႉၶႃႈသႂ်ႇ သဵင်ႁွင်ႉၼႆႉ ပဵၼ်ၸိူင်ႉႁိုဝ်မႃးၼႆႉ မႃးတူၺ်းၶႃႈ။ ဢူဝ်ႈ ၼႆႉပဵၼ်ၵွမ်ႇပသႃႇၶႃႈၼႃႇ ၵွမ်ႇပသႃႇ။ တူဝ်ၼႆႉၶႃႈ။ သဵင်တေပဵၼ်ၸိူင်ႉဢွၵ်ႇမႃးၶႃႈ။ ႁဵတ်းသိုၵ်းၼႆႉ ဢူဝ်ႇၶေႇ ႁဝ်းမႃးတီႈသဵင်ႁွင်ႉၶႃႈၼႃႇ။ သဵင်ႁွင်ႉတူဝ်ၼႆႉၶႃႈၼႃႇ။ ႁဵတ်းသိုၵ်းၼႆႉ ဢူႈဝႃႈ တုၵ်ႉၶၼႃႇ ႁိုဝ်လိူဝ်လႆႈ ပဵၼ်ၵၢၼ်ၽႅၼ်ႇလိၼ်မိူင်းတႆးႁဝ်း။ ဢူႈဝႃႈ ၵၢၼ်သိုၵ်းၼႆႉ ယၢပ်ႇယူႇၵေႃႈ တိုၼ်းတေဢမ်ႇႁူၼ်ၼင်ႇ ပဵၼ်ၵၢၼ်ၽႅၼ်ႇလိၼ်မိူင်းတႆး။ ၼႆႉသဵင်ၼႆႉ ၶႃႈၸႂ်ဝႆႉၼႃႇ။ မၢင်ပွၵ်ႈ ၸႂ်ထိုင်ပေႃႈမႄႈမႃးၵေႃႈ ပႆၸၢင်ႈပွၵ်ႈမိူဝ်းႁိူၼ်းၶႃႈဢွၼ်ႇႁဝ်း။ ၼႃႇ သင်ႁဝ်းဢဝ်တူဝ်ၼႆႉသႂ်ႇႁဝ်းၼႆၵေႃႈ ဢဝ်မႃးတူၺ်းၼႆၵေႃႈ ႁၢင်ႈႁၢႆႉၼႃႇ ယဝ်ႉၶႃႈမႃးသႂ်ႇဢၼ်ၼႆႉ သႂ်ႇဢီးသိူဝ်ႇၼႃႇ ဢီးသိူဝ်ႇၼႆႉသဵင် ႁဝ်းဢဝ်တူဝ်ၼႆႉမႃးသႂ်ႇၵၼ်ၶႃႈၼႃႇ သဵင်ႁွင်ႉတႄႉၵေႃႈ ဝေႃးၵႃႇလိတိူၼ်ႇၼႃႇ ဝေႃးၵႃႇလိတိူၼ်ႇၼႆႉၵေႃႈ သႂ်ႇဢမ်ႇလႆႈၶႃႈၼႃႇ ဝေႃးၵႃႇလိတိူၼ်ႇၼႆႉ။ ႁဵတ်းသိုၵ်းၼႃႇ ပေႃးသဵင်လွႆးၼႆႉ မၼ်းႁဵတ်းပၼ်ႁႅင်း သဵင်ႁႅင်းၼႆႉ မၼ်းႁဵတ်းလွႆးၼႃႇ မိူၼ်ပဵတ်ႉမိူဝ်ႈၵႆႈၼႃႇ ဢဝ်မႃးသႂ်ႇၼႂ်းၶွင်ဝႅပ်ႉ ဝေႃးၵႃႇလိတိူၼ်ႇ။ ဝႅပ်ႉထၢတ်ႉၼႆႉ ဝႅပ်ႉထၢတ်ႉ ဝႅပ်ႉၸူႇၼႃႇ ဝေႃးၵႃႇလိတိူၼ်ႇၼႆႉ မီးၼႃႇ။ ႁႃယၢပ်ႇၼႃႇ။ တူဝ် V ၼႃႇ တူဝ် V ၶွမ်ႇပရႅတ်ႉသႃႇ ၺႃးယဝ်ႉၶႃႈ တူဝ်ၼႆႉၶႃႈ။ မႃးသႂ်ႇတီႈ မၼ်းဢမ်ႇငၢႆႈငၢႆႈ။ မူဝ်ႇၼူဝ်ႇၶႃႈၼႃႇ ဢဝ်မႃးသႂ်ႇ တူဝ်ၼႆႉၶႃႈၼႃႇ။ ႁဵတ်းသိုၵ်းၼႆႉ ဢူႈဝႃႈတူၵ်းၶႃႈၼႃႇ။ သင်ႁဝ်းႁဵတ်း မွၵ်ႇၵႃႇလီႇတိူၼ်ႇၼႆႉ သင်ႁဝ်းႁွင်ႉ ႁိုဝ်လိူဝ်လႆႈ ပဵၼ်ၵၢၼ်ၽႅၼ်ႇလိၼ်မိူင်းတႆးႁဝ်း ဢူႈဝႃႈၵၢၼ်သိုၵ်းၼႆႉ။ သင်ႁဝ်းႁဵတ်းၸိူင်ႉၼႆယဝ်ႉၼႆ မၼ်းၼႆႉၽဵင်ႇၵၼ်ၼၼ်ႉၼႃႇၼႃႇ။ ပေႃးမၼ်းၽဵင်ႇၵေႃႈ မၼ်းႁဵတ်းၽဵင်ႇ။ ဢၼ်ၼႆႉသမ်ၶၼ်းၼႃႇ ဢၼ်ၼႆႉသမ်ၶၼ်းၶႃႈ။ ႁဝ်းၸႂ်ႉႁႂ်ႈမၼ်းႁဵတ်းဢေႃးတူဝ်ႇၼႃႇ ႁဵတ်းဢေႃးတူဝ်ႇ ႁႂ်ႈမၼ်းလႅၼ်ႈၵေႃႉလဵဝ်ၼႃႇ။ ႁဵတ်းသိုၵ်းၼႃႇ ပေႃးမၼ်းသဵင်ႁႅင်းၼႆႉ မၼ်းတေတဵၵ်းတူၵ်း။ ႁဵတ်းသိုၵ်းၼႃႇ။ မိၵ်ႉလႅၵ်ႉ ႁဵတ်းသိုၵ်းၼႃႇ။ ၸဝ်ႈမႃးတီႈၼႆႈယဝ်ႉၼႆ။ မၼ်းဢမ်ႇငၢႆႈငၢႆႈ ႁဵတ်းသိုၵ်းၼႆႉ။ ႁဝ်းၼဵၵ်းတီႈသီလႅင်လႅင်ၼႆႉၼႃႇ ဝႆႉတူၺ်းမၼ်း သၢႆမၼ်း ႁႂ်ႈမၼ်းလႅၼ်ႈၵေႃႉလဵဝ် မၼ်းႁဵတ်းပၼ်ႁဝ်းၼႃႇ။ ဢၼ်ၼႆႉၵေႃႈ လူဝ်ႇႁႃပလၵ်ႉဢိၼ်ႇတူဝ်ၼႆႉၸႂ်ႉၼႃႇ၊ ပေႃးဢမ်ႇမီးၸႂ်ႉၼႆ မၼ်းတုၵ်ႉၶယူႇၼႃႇ။ သၢႆမၼ်းၸွင်ႇမႃးတိူဝ်ႉ မႃးတိူဝ်ႉၼႃႇ။ ၼႆႉၵေႃႈ ဢမ်ႇလႆႈၸႂ်ႉႁိုင်ၼႃႇ၊ ၵွပ်ႈဝႃႈ ၶျွင်ႈၼႆႉၵေႃႈ သမ်ႉၵႂႃႇၵဝ်းလွင်ႈဝီႇတီႇဢူဝ်ႇၼႃႇ။ မႃးသဵၼ်ႈၼႆႉၼႃႇ၊ သင်ႁဝ်းတဵၵ်းဢဝ်ၼႆၵေႃႈ ႁဝ်းၵေႃႈၼဵၵ်းတူဝ်ၼႆႉၵေႃႈ ႁဝ်းပိုတ်ႇတႄႇၸႃႉၵေႃႈ မၼ်းတေႁဵတ်းပၼ်ၼႃႇ၊ သဵင်လွႆး သဵင်ႁႅင်းၸိူင်ႉၼႆ။ တႄႉၼႃႇ တူၺ်းတူဝ်ၼႆႉၼႆၵေႃႈ ႁဝ်းႁဵတ်း ႁဝ်းၽရီႇဝိဝ်းဢႃႇ။ ႁဵတ်းသိုၵ်းၼႃႇ တူၺ်းတီႈၼႆႈၼႃႇ။ မၼ်းဢမ်ႇငၢႆႈငၢႆႈ ႁဵတ်းသိုၵ်းၼႃႇ။ ပေႃးမၼ်းလွႆး ဝႃႈတူၵ်းၶႃႈၼႃႇ။ ပေႃးမၼ်းလွႆးၼႆၵေႃႈ မၼ်းၵေႃႈ ဢီးၶိုၼ်ႈၼႃႇ။ ပဵၼ်ၵၢၼ်ၽႅၼ်ႇလိၼ်မိူင်းတႆးႁဝ်း။ မႃးထိုင်တီႈလႂ်ၼႃႇ ႁဝ်းၶိုၼ်းတူၺ်း တီႈၼႆႈၼႃႇ။ ဝႃႈၵၢၼ်သိုၵ်းၼႆႉ ယၢပ်ႇယူႇၵေႃႈ တိုၼ်းတေဢမ်ႇႁူၼ်။ ၸိူင်ႉၼႆၼႃႇ တႄႉမၼ်းမႄးပၼ်သဵင်ႈသဵင်ႈၼႃႇ ႁဝ်းၵေႃႈ ၶၢမ်ႈၵဵၵ်းတိူဝ်းၼႃႇ ၶၢမ်ႈၵဵၵ်းတိူဝ်း ၵဵၵ်းတိူဝ်းႁႅင်းလႄႈၼႆႉ ႁဝ်းတင်ႈၼႃႈထႅင်ႈၵမ်း ပေႃးဝႃႈသဵင်မၼ်းတူၵ်းႁႅင်းၼႃႇၼႃႇ ႁဝ်းၸႂ်ႉမွၵ်ႈ ဢၼ်မႂ်ႇၼႆႉ ႁဝ်းမႃးတႄႇၸႃႉႁဵတ်းမႂ်ႇၼႃႇ ၶလိၵ်ႉတႄႇၸႃႉ။ ႁဵတ်းသိုၵ်းၼႃႇ။ ၸိူင်ႉၼႆ မီးယၢင်ႇၼႃႇ။ ဢဝ်မွၵ်ႈ ဢဝ်တူၺ်းၶိုၼ်းၶႃႈ လီၸႂ်ႉမွၵ်ႈၵေႃႈ ၶႂၢင်မွၵ်ႈၵၼ်ၼႆႉၼႃႇ ဢၼ်ၼႆႉ ႁဝ်းပိုတ်ႇတူၺ်းၵၼ်။ ၵၢၼ်သိုၵ်းၼႆႉ ယၢပ်ႇယူႇၵေႃႈ ဢူဝ်ႇၶေႇ တႄႇၸႃႉၼႃႇ ၵမ်းၼႆႉ ႁဝ်းၸၢင်ႈႁဵတ်း ႁဵတ်းသိုၵ်းၼႃႇ။ ၼဵၵ်းႁႂ်ႈမၼ်းသီလႅင် ၵေႃႈၸႂ်ႉမၼ်းႁဵတ်းၼႃႇ။ ႁဵတ်းသိုၵ်းၼႆႉ မၼ်းဢမ်ႇငၢႆႈငၢႆႈ။ ႁဵတ်းသိုၵ်းၼႆႉ ဢူႈဝႃႈ တုၵ်ႉၶၼႃႇ ႁိုဝ်လိူဝ်လႆႈ ပဵၼ်ၵၢၼ်ၽႅၼ်ႇလိၼ်မိူင်းတႆးႁဝ်း ဢူႈဝႃႈ ၵၢၼ်သိုၵ်းၼႆႉ။ ၼႃႇ တႄႇပေႃးလႅင်းလႂ်လႅင်းၼၼ်ႉၵေႃႈ မၼ်းၵေႃႈႁဵတ်းပၼ်သဵင်ႁွင်ႉႁဝ်းၼႃႇ။ မၼ်းႁဵတ်းပၼ်သဵင်ႁွင်ႉႁဝ်း ပေႃးမၼ်းလွႆးၼႃႇၵေႃႈ မၼ်းတဵၵ်းလူင်းၼႃႇ။ ၸိူင်ႉၼႆၼႃႇ။ ပေႃးသဵင်ႁႅင်းၼႆႉ မၼ်းတဵၵ်းလူင်း၊ ပေႃးသဵင်လွႆးၼႆႉ မၼ်းတဵၵ်းၶိုၼ်ႈ။ ဢၼ်ၼႆႉ လူဝ်ႇမီးဝႆႉၶႃႈၼႃႇ၊ လူဝ်ႇမီးဝႆႉ။ ပေႃးႁဝ်းႁဵတ်းသတူႇတီႇဢူဝ်ႇၼႆႉ မၼ်းပဵၼ်ၶွင် ဝူဝ်ႇၵႄႇရီႇတိူၼ်ႇၼႃႇ၊ ဝူဝ်ႇၵႄႇရီႇတိူၼ်ႇၶႃႈ။ ႁဝ်းႁဵတ်းၸူၼ်ယဝ်ႉၼႃႇ ၼႆႉၼႃႇ။ လူဝ်ႇလႆႈႁဵတ်းၸူၼ်ပေႃးယဝ်ႉၼႃႇ။ ႁဝ်းတေလႆႈႁူႉၼႆၼႃႇ လႆႈပိုတ်ႇၵႂႃႇယဝ်ႉယဝ်ႉၼႃႇၼႃႇ။ သၢႆၸႂ်ၵဝ်ၶၢတ်ႇၵွပ်ႈမိူင်းတႆးၵေႃႈ ႁဵတ်းသိုၵ်းၼႆႉ မၼ်းဢမ်ႇငၢႆႈငၢႆႈ ႁဵတ်းသိုၵ်းၼႃႇ။ ႁႅင်းလႄႈၶႃႈ မိဝ်ႉၽဵင်းၼႆႉၵေႃႈ ၽဵင်းၵႂၢမ်းတိုၵ်ႉပဵၼ်ၵႂၢမ်းမႂ်ႇၼႃႇ သင်မၼ်းၵေႃႈဢမ်ႇႁၢင်ႈလီၵၼ်ၼေႃႈ သင်ႁဝ်းပုၺ်ႇၵၼ်သဵင်ႈသဵင်ႈၼႆၵေႃႈၼႃႇ တေလၢႆးႁဵတ်းၼႆႉ ၶႂ်ႈၼႄၼႆႉ ၶႂ်ႈၼႄလၢႆးႁဵတ်းၶႃႈၼႃႇ ဝႃႈမိူဝ်ႈလႂ်လႄႈ ပိူၼ်ႈဢွၵ်ႇမႃးၼႆႉၵေႃႈ ပဵၼ်မဵဝ်းၼႃႇၼႃႇ ပေႃးၶျပပ်ႉသူမ်ပုၼ်းမၼ်းပေႃးယဝ်ႉၼႆၵေႃႈ ၵေႃႈၶႂ်ႈဝႃႈၵၼ်ၼႃႇ ၶႂ်ႈႁႃထွမ်ႇလႆႈတီႈလႂ်ၼႆၼႃႇၼႃႇ။ ၶေႇၼႃႇ။ သင်ႁဝ်းလႆႈၸိူင်ႉၼႆၼႆၵေႃႈ ႁဝ်းဢွပ်ႉပႅတ်ႈၼႃႇ ႁဝ်းဢွပ်ႉပႅတ်ႈ။ ပေႃးၸိူင်ႉၼႆၵေႃႈ ပေႃးႁဝ်းႁဵတ်းထႅင်ႈၵမ်း ပေႃးႁဝ်းၽုၺ်ႇၼႆၵေႃႈ မၼ်းၵေႃႈ ႁဵတ်းပၼ်ႁဝ်းၼႃႇ။ ၸိူင်ႉၼႆ ဢေႃႈ သေႃးရီႇ ႁဝ်းလူဝ်ႇဢွပ်ႉဝႆႉၼႃႇ ႁဝ်းလူဝ်ႇဢွပ်ႉဝႆႉ ဢွပ်ႉဝႆႉသီၶဵဝ်ၼႃႇ သေႃးရီႇ။ ဢေႃႈ ဢူဝ်ႇၶေႇ ဢူဝ်ႇၶေႇ တူဝ်ၼႆႉၼႃႇ WIRTE တူဝ်ၼႆႉ ပေႃးႁဝ်းၶလိၵ်ႉပႅတ်ႈတူဝ်ၼႆႉၵေႃႈ ႁဝ်းႁႂ်ႈပဵၼ်ဢေႃးတူဝ်ႇၵေႃႈ ဢၼ်ႁဝ်းႁဵတ်းဝႆႉၸိူင်ႉၼႆၵေႃႈ မၼ်းၵေႃႈယၢပ်ႇၼႃႇ။ ၸိူင်ႉၼႆၼႆၵေႃႈ ဢၼ်ႁဝ်းႁွင်ႉၸိူင်ႉၼၼ်ၼႃႇ မၢင်ၵေႃႉႁွင်ႉႁႅင်း မၢင်ၵေႃႉႁွင်ႉလွႆးၼႆ ႁဝ်းၵေႃႈဝႃႈပိူၼ်ႈလႆႈၼႃႇ။ သင်ႁဝ်းမီးသွပ်ႉဝႄးတူဝ်ၼႆႉၵေႃႈ မၼ်းတေၸႂ်ႉတႄႉတႄႉၶႃႈၼႃႇ ၵေႃႈ ဝေႃးၵေႃႇလိတ်ႉတၼ်ႇၼႆႉ ဢူဝ်ႇၶေႇ။ ပေႃးၸိူင်ႉၼႆယဝ်ႉၼႆ ႁဝ်းလႆႈမႃးၸိူင်ႉႁိုဝ်ၼႆ ႁဝ်းမႃး ယဝ်ႉၵေႃႈ ထႅင်ႈတူဝ်ၼိုင်ႈ ယႃႇပေလိုမ်းၵၼ်ၼႃႇ။ သင်ႁဝ်းႁဵတ်းၵႂၢမ်းၼႆ ၶႂ်ႈႁႂ်ႈမၼ်းတႅတ်ႈတႅတ်ႈၼႆ ၵမ်းၼႆႉ ဢၼ်ၸႂ်ႉၵၼ်ၵေႃႈ ၶႂ်ႈႁႂ်ႈသဵင်မၼ်းၶဝ်ႈၵီးၼၼ်ႉၼႃႇၼႃႇ။ သႂ်ႇသဵင်မၼ်းၶဝ်ႈၵီးၼႆ တႄႉမၼ်းၵေႃႈလူဝ်ႇလႆႈၸႂ်ႉၽွင်းၼမ်ၼမ်ၵၼ်ၼႃႇ လူဝ်ႇၸႂ်ႉၽွင်း တီႈမိူၼ်ၸိူင်ႉဝႃႈ မႄႈလူဝ်ႇတႆးဢႃႇ ယဝ်ႉၵေႃႈ ဢၼ်ၸႂ်ႉၵၼ် မႄႈလူဝ်ႇတႆးၼႃႇၼႃႇ ၶႃႈၸႂ်ႉဝႅပ်ႉၸူၼ်ႇၼႃႇၼႃႇ ဝႅပ်ႉၸူၼ်ႇၼႃႇ ဢေႃးတူဝ်ႇၸူၼ်ႇၼႃႇ ၸိူင်ႉၼႆၼႃႇ ႁဝ်းသႂ်ႇၵေႃႈ ပေႃးၵီးမၼ်းၶဝ်ႈၼႆၵေႃႈ ႁဝ်းၸႂ်ႉၶဝ်ႈၼၼ်ႉၼႃႇၼႃႇ မိူၼ်ၸိူင်ႉၼႆ ၶႃႈႁဵတ်းၼႄတူဝ်ယၢင်ႇမၼ်း တူဝ်ၼႃႇ မိူၼ်ၸိူင်ႉၼႆၶႃႈ။ ႁဝ်းမႃးတီႈဝႅပ်ႉၸူၼ်ႇၼႃႇၼႃႇ ဝႅပ်ႉၸူၼ်ႇၼႃႇၼႃႇ ၵေႃႈပေႃးလီတူၺ်းႁိုင်တႄႉၵေႃႈသမ်ႉ ၵူဝ်မၢင်ၵေႃႉၵေႃႈသမ်ႉ မိူဝ်ႈလႂ်လီယဝ်ႉၼၼ်ႉၼႃႇ ၵူဝ်ဝႃႈၸိူင်ႉၼႆၼၼ်ႉၼႃႇၼႃႇ။ ဢဝ်ဝႅပ်ႉၸူၼ်ႇၼႃႇၼႆႉ ႁိုဝ်ပဵၼ်တူဝ်ၼႆႉၼႃႇ ဝႅပ်ႉၸူၼ်ႇၼႃႇ ဢူဝ်ႇၶေႇ တူဝ်ၼႆႉၼႃႇ ဝႅပ်ႉၸူၼ်ႇၼႃႇ တူဝ်ၼႆႉ ဝႅပ်ႉၸူၼ်ႇၼႃႇ တူဝ်ၼႆႉ ၸိူင်ႉၼႆၼႃႇ သင်ႁဝ်းႁဵတ်းၵေႃႈ ၵမ်းၼႆႉ မၼ်းလီမႃးၶဝ်ႈၵီး တီႈၼႆႈ ႁဝ်းလီလႆႈႁူႉၵမ်းလဵဝ်ၼႃႇ။ သင်ႁဝ်းတူၺ်းမိူဝ်ႈလဵဝ်ၼႆႉၵေႃႈ လီလႆႈႁူႉ။ ၵမ်းၼႆႉ ပေႃးႁဝ်းၶႂ်ႈၶၢႆႉၼႆၸိုင် ႁဝ်းၵေႃႈဢီးၶိုၼ်ႈၸိူင်ႉၼႆၵေႃႈ သဵင်မၼ်းလီပိူင်ႈမူတ်းၼႃႇ။ မိူၼ်ၸိူင်ႉၼႆ ပေႃးၵီးမၼ်းၶဝ်ႈလႆႈသင်ၼႆ ၶႃႈမွၵ်ႇၼႆႉ ၶဝ်ႈၵူဝ်မၼ်းႁိုင်ႁႅင်းၼႃႇ လႆႈ ပေႃးၶလိပ်ႉၼႃႇ ၸိူင်ႉၼႆ ၸိူင်ႉၼၼ်ၼႃႇ မိူၼ်ၸိူင်ႉၼႆၼႃႇ ၸိူင်ႉၼႆ ႁဝ်း ပေႃးမၼ်းႁႅင်းၼႃႇ ပေႃးမၼ်းၶဝ်ႈၵီးၼႆၵေႃႈ ႁဝ်းၸၼ်ၶိုၼ်ႈၸၼ်လူင်းၸိူင်ႉၼႆ။ တူဝ်ၼႆႉၵေႃႈ ဢၼ်ၶႃႈၸႂ်ႉတႄႉၵေႃႈ ပဵၼ်ဝႅပ်ႉၸူၼ်ႇၼႃႇၼႃႇ ဝႅပ်ႉထၢတ်ႉၸူၼ်ႇၼႃႇၵေႃႈ မၼ်းၵေႃႈဢူဝ်ႇၶေႇယူႇ။ ယဝ်ႉၵေႃႈ မႄႈလူဝ်ႇတႆးၵေႃႈ မိူၼ်ၵၼ်ၶႃႈၼႃႇ။ ယဝ်ႉၵေႃႈ ဢေႃးတူဝ်ႇၸူၼ်ႇၼႃႇၼႃႇ သဵင်မေႃႈဢီးဢေႃးဢီးဢေႃး ၸိူင်ႉၼႆ ပိူၼ်ႈၸႂ်ႉၵၼ်ၼႃႇ။ မိူၼ်ၸိူင်ႉၼၼ်ၼႃႇ ပေႃးသဵင်မၼ်း ၵီးမၼ်းၶႂ်ႈဝႃႈတူဝ်ၼႆႉၼႃႇ သဵင်ၵပ်းၵီးႁဝ်း မိူဝ်ႈလဵဝ်ၼႆႉ ပဵၼ်ၵီးတီႈလႂ် ပဵၼ်ၼူတ်ႉတူဝ်လႂ်ၼႆ ၶဝ်ႈၵႂႃႇၼႆ မၼ်းၵေႃႈမွၵ်ႇၸွမ်း။ ပေႃးသင်ႁဝ်းႁဵတ်းၸိူင်ႉၼႆယဝ်ႉလႄႈ မၼ်းၶဝ်ႈၵီးမၼ်းၼႆၵေႃႈ ႁဝ်းၶၢႆႉၼႃႇ ႁဝ်းတတ်းၼႃႇ။ ႁဵတ်းသိုၵ်းၼႆႉ ႁူႉဝႃႈတူၵ်းၶႃႈၼႃႇ။ ၼႃႇ ၼႂ်းတူဝ်ယၢင်ႇမၼ်းၵေႃႈ ၶႃႈဝႃႈ ၶႃႈၵေႃႈဢမ်ႇႁဵတ်းၼႄ ႁႅင်းၼႆၼႆႉ ၵူဝ်မၼ်းႁိုင်ႁႅင်းၼႃႇၼႃႇ။ ယဝ်ႉၵေႃႈ ၵူဝ်ၵမ်ႈၽွင်ႈတူၺ်းၵေႃႈ ၵူဝ်ၶႂ်ႈလပ်းၼႃႇ။ ယဝ်ႉၵေႃႈၼႃႇ ပွတ်းၼႆႉတႄႉ ၶႃႈဝႃႈၼႆႉ တႃႇလီႁႂ်ႈႁဵတ်းသဵင်ၶဝ်ႈၵီးၼႃႇ တႃႇႁဵတ်းသဵင်ၶဝ်ႈၵီးတူဝ်ၼႆႉၼႃႇ ၶႃႈဝႃႈ တူဝ်ၼႆႉၸႂ်ႉ ဢေႃးတူဝ်ႇၸူၼ်ႇၼႃႇၼႆႉၵေႃႈလႆႈၶႃႈၼႃႇ။ ယဝ်ႉၵေႃႈ မႄႈလူဝ်ႇတႆး ယဝ်ႉၵေႃႈ ဢၼ်ၶႃႈၸႂ်ႉဝႅပ်ႉၸူၼ်ႇၼႃႇၼႆႉၶႃႈၼႃႇ။ လႄႈၵေႃႈ မၼ်းမီးလၢႆလၢႆမဵဝ်းၶႃႈၼႃႇ တီႈလီၸႂ်ႉၼႃႇ ၼႃႇၶႃႈ။ တူဝ်ၼႆႉၶႃႈလႆႈတတ်းပႅတ်ႈလႄႈၼႃႇ ၼႆႉႁဝ်းဝႃႈ မွၵ်ႇၼႄတူဝ်ယၢင်ႇၼႃႇ။ ထႅင်ႈ ပွၼ်ႉၵမ်းၼႆႉ မႃးသႂ်ႇဢႅပ်ႉၾႅၵ်ႉၵၼ်ၼႃႇ သႂ်ႇဢႅပ်ႉၾႅၵ်ႉၶႃႈ။ ၶႃႈသႂ်ႇဢႅပ်ႉၾႅၵ်ႉၸိူင်ႉၼႆ ၶႃႈသႂ်ႇၸိူင်ႉၼႆၼႃႇ။ ဢုပမႃႇ ႁဝ်းၸိူၵ်ႈယဝ်ႉ သဵင်ႁဝ်း ႁဝ်းပလၢၼ်ႉယဝ်ႉ သဵင် သိုၵ်းၼႆႉ မၼ်းဢမ်ႇငၢႆႈငၢႆႈ။ ႁဝ်းတဵင်ၵွမ်ႇပသႃႇ သဵင်ယဝ်ႉၼႆၵေႃႈ ႁဝ်းမႃးသႂ်ႇၼႃႇ။ လၢႆးၶႃႈသႂ်ႇတႄႉၵေႃႈၼႃႇ လၢႆးၶႃႈသႂ်ႇၼႆႉ ၶႃႈႁဵတ်း ပဵၼ် ဢိၼ်ႇသိူတ်ႉ ၼႃႇ ဢိၼ်ႇသိူတ်ႉ ၼႆႉ ပဵၼ်ၸိူင်ႉႁိုဝ်ၼႆ ႁဝ်းမႃးတူၺ်းဢႃႇ။ ႁဵတ်းသိုၵ်းၼႆႉ ႁူႉဝႃႈတူၵ်းၶႃႈၼႃႇ ႁိုဝ်လိူဝ်လႆႈ ပဵၼ်ၵၢၼ်ၽႅၼ်ႇလိၼ်မိူင်းတႆးႁဝ်း။ ၼႃႇ တီႈၼႆႈၼႆႉ ၵမ်ႈၼမ်ၼမ်ၼႃႇ ပေႃးမိုဝ်းမႂ်ႇတႄႉၵေႃႈ မႃးယၢမ်ႈမေႃသႂ်ႇၸိူဝ်းၼႆႉၼႃႇ ၶႂ်ႈႁႂ်ႈႁဵၼ်းႁူႉၵၼ်ၼႃႇ။ မိူၼ်ၸိူင်ႉၼႆ ၶႃႈလီဝႆႉ ဢႅပ်ႉၾႅၵ်ႉၼႃႇ ၶႃႈလီဝႆႉ ဢႅပ်ႉၾႅၵ်ႉ လၢႆၶျွင်ႈၼႃႇ။ မိူၼ်ၸိူင်ႉဝႃႈ ၼိုင်ႈၶျွင်ႈ ၶႃႈလီ ပိူၼ်ႈႁွင်ႉသဵၼ်ႈၼႃႇ သဵၼ်ႈ ဢိၼ်ႇသိူတ်ႉ ၼႆႉ ပေႃးတီႈမႅၵ်ႉသႃႇၼႆႉ မၼ်းတိုၼ်းလီမီးဝႆႉၵၼ်ၼႃႇ။ မၼ်းလီမီးႁူးမႅၵ်ႉ ယဝ်ႉၵေႃႈ ႁူးလၢႆးဢိၼ်ႇ ယဝ်ႉၵေႃႈ လီမီး ဢိၼ်ႇသိူတ်ႉ ၼႃႇ INSERT တူဝ်ၼၼ်ႉ ဢိၼ်ႇသိူတ်ႉ ၼႃႇ တူဝ်ၼၼ်ႉ ပိူၼ်ႈၸႂ်ႉၸိူင်ႉၼႆၵၼ်ၼႃႇ။ ၸိူင်ႉၼႆ ႁဝ်းလူဝ်ႇႁူႉ ၶႃႈႁဵတ်း ၶျွင်ႈဢႅပ်ႉၾႅၵ်ႉၼႃႇ ဢဝ်ၶိုၼ်ႈမႃး ၼိုင်ႈ သွင်ၶျွင်ႈ သၢမ်ၶျွင်ႈ သၢမ်သီႇၶျွင်ႈ ၸိူင်ႉၼႆ ၸိူင်ႉၼႆၼႃႇ။ ၼႆႉၵေႃႈ ၶႃႈလႆႈလဵပ်ႈႁဵၼ်း ပဵၼ်ႁူဝ်ပီပီမၼ်းၼႃႇ ၸႃႉမေႃၸႂ်ႉၼႆ သင်ပီႈၼွင်ႉႁဝ်း ၶႂ်ႈႁူႉလိူဝ် လၢႆးလဢဵတ်ႇၸိူင်ႉၼႆၵေႃႈ ၵပ်းသိုပ်ႇတွင်ႈထၢမ်မႃးလႆႈၶႃႈၼႃႇ။ ဢိၼ်ႇသိူတ်ႉ တူဝ်ၼႆႉ ဢႅပ်ႉၾႅၵ်ႉၼိုင်ႈၼႆႉ မိူၼ်ၸိူင်ႉၶႃႈဝႆႉသႂ်ႇသင်ၼႆ ဢႅပ်ႉၾႅၵ်ႉတူဝ်ၼႆႉ ၶႃႈဝႆႉသႂ်ႇၵွင်ၼႆႉ ၶႃႈလီတႅမ်ႈဝႆႉၼႃႇ ဢႅပ်ႉၾႅၵ်ႉတရမ်ႇၼႆႉၵေႃႈ ၶႃႈလီသႂ်ႇၼႃႇ ဢႅပ်ႉၾႅၵ်ႉၵွင်ၼႆႉၵေႃႈ ၶႃႈလီသႂ်ႇ ဢႅပ်ႉၾႅၵ်ႉၵွင်ၶႃႈ။ DRUM တရမ်ႇၼႃႇ ဢႅပ်ႉၾႅၵ်ႉၵွင်ၼႆႉ ၶႃႈဝႆႉသႂ်ႇဢၼ်ၼႆႉ ဝႆႉသႂ်ႇၵီႇတႃႇ ၼႆႉၵေႃႈ ၶႃႈသႂ်ႇ ဢႅပ်ႉၾႅၵ်ႉၵီႇတႃႇ ၼႆႉၵေႃႈ ၶႃႈတေသႂ်ႇဝႆႉၼႃႇ။ ၶႃႈဝႆႉ GT။